ႁူၵ်းတီႈ ပွင်ႇလွင်ႈဢၼ်ၶဝ်တွပ်ႇပၼ်ၶေႃႈၵႂၢမ်းသူ။ ၼိုင်ႈ ပေႃးၶဝ်တွပ်ႇပၼ်ၶိုၼ်းပွတ်းပွတ်း ပွင်ႇဝႃႈၶဝ်ဢမ်ႇၶႂ်ႈႁဵတ်းႁၢႆႉၼမ်ႉၸႂ်သူ။ သွင် ပေႃးၶဝ်တွပ်ႇပၼ်ၶိုၼ်းယၢဝ်းယၢဝ်း ပွင်ႇဝႃႈၶဝ်ၶႂ်ႈဢုပ်ႇၸွမ်းသူ။ သၢမ် ပေႃးၶဝ်ဢမ်ႇဢၢၼ်ႇၶေႃႈၵႂၢမ်းသူ ပွင်ႇဝႃႈၶဝ်ၶၢၼ်ႉလၢတ်ႈတေႃႇသူ။ သီႇ ပေႃးၶဝ်ဢၢၼ်ႇယဝ်ႉဢမ်ႇတွပ်ႇ ပွင်ႇဝႃႈၶဝ်ၶၢၼ်ႉဢုပ်ႇၸွမ်းသူ။ ႁႃႈ ပေႃးၶဝ်မေႃသူဢွၵ်ႇပဵၼ်ဢူၺ်းၵေႃႉ လွင်ႈဢၼ်တေပဵၼ်ၵေႃႉႁၵ်ႉၶဝ်ၼၼ်ႉ သူယႃႇပေမုင်ႈမွင်းယဝ်ႉလႃႈ။ တေႃႇၼင်ႇဢူၺ်းၵေႃႉၶဝ် သူတင်းဢမ်ႇလႆႈပဵၼ်။ ႁူၵ်း ပေႃးၶဝ်လွၵ်ႉပႅတ်ႈၾဵတ်ႉသူ ၼၼ်ႉမၢႆထိုင်ဝႃႈ ၶဝ်မေႃသူဢွၵ်ႇပႅတ်ႈၼႂ်းၸၢတ်ႈပၢၼ်ၶဝ်ယဝ်ႉ။ လႄႈၼႆႉၵေႃႈပဵၼ်ႁူၵ်းတီႈ ပွင်ႇလွင်ႈဢၼ်ၶဝ်တွပ်ႇပၼ်ၶေႃႈၵႂၢမ်းသူ။